ဝၼ်းၵိူတ်ႇမၼ်းဝႃႈ ဝၼ်းၼႆႉ ဝၼ်းၵိူတ်ႇလုၵ်ႈမၼ်းဢႃႈ ဝၼ်းၵိူတ်ႇမေးမၼ်းဢႃႈ ဝၼ်းၵိူတ်ႇၽူဝ်မၼ်းဢႃႈ ဢဝ်ဢၼ်ၶဝ်ႈမႃးၸူးၶဝ်ၼႆႉ သၢင်ႇသီႈႁေ ၸၢင်ႉႁေ မႃႉႁေ ၵႂၢင်ႁေ သိူဝ်ၼႃႇ မႃးၸူးၼၼ်ႉ ပေႃးမႃးပၼ်ဝႃႈ ဝႃႈၼႆႉ ပေႃးၶဝ်လုၵ်ႉၵုင်းထဵပ်ႈ ၵဵင်းမႆႇမႃးလႄႈၼႆႉ မိူဝ်းၵိၼ်မိူဝ်းလူႇလႄႈ မိူဝ်ႈၶဝ်မႃးၵိၼ်ဝႆႉ ၶဝ်မႃးလူႇႁႃႉ မီးတႃႇလူႇ ၶဝ်မီးတႃႇ ၵိၼ် ဢၼ်ၼႆႉၶဝ်ၵေႃႈ မီးရပူပ်ႇရပႅပ်ႇၼေႃႈ။ မီး။ မၼ်းပဵၼ်ၸိူင်ႉၼႆ မိူၼ်ၶႃႈလၢတ်ႈၶဝ် ထိုင်လႄႈပဵၼ်တူဝ်ယၢင်ႇဝႆႉၼေႃႈ ပိူၼ်ႈမႃးယူႇၼေႃႈ ယႃႇဝႃႈၼႆႉ မိူင်း ၼိုင်ႈ ပိူၼ်ႈမၼ်ႈၸႂ်လႆႈမႃး၊ သွင် ပိူၼ်ႈပယၢတ်ႈ တႃႇယူႇတႃႇၵိၼ် ၸိူင်ႉယူႇၸိူင်ႉၵိၼ်ၸိူင်ႉ ဢၼ်ၼႆႉၼႆႉဝႃႈ တႆးႁဝ်းၼႆႉၼႆႉ ၸွင်ႇမႃးယူႇတီႈၼႆႈ မႃးႁၼ်တၢမ်ၼႃႈတၢမ်တႃ ၸွင်ႇၶႂ်ႈႁူႉၼၼ်ႉၼေႃႈ။ ပေႃးဢုပ်ႇတႄႉ ပေႃးဢုပ်ႇတႄႉ ဢၼ်သႅၼ်ဢၼ်လၢၼ်ႉၼႆႉ ပေႃးဢုပ်ႇတႄႉ ဢဝ်ယူးရူပ်ႉ ဢဝ်ဢေးသျႃး ဢဝ်ၵမ်ႇၽႃႇလူင်ၼႃႇ ဢုပ်ႇဢႃႈ ၵူၺ်းၵႃႈ လၢႆးႁဵတ်းႁႃးၼၼ်ႉ ၸႂ်ႈ။ တၢင်းၵိၼ်မႂ်းမိူၼ်သၵႄး တၢင်းႁဵတ်းမႂ်းမိူၼ်မႃႇလေးၼႃႇ။ ဢေႃႈ။ ထၢမ်ၼၼ်ႉၵမ်းလဵဝ် ယူႇလႄႈဝႃႈ မၼ်းမၢၵ်ႈမီးလီပဵၼ်လႆႈလူး။ ၵေႃႈၶႂ်ႈႁူႉၼၼ်ႉၼေႃႈ ၶႂ်ႈႁူႉဝႃႈ ၼႂ်းဢၼ်တူင်ႇဝဵင်း ဝဵင်းႁႅင်ႁဝ်းၼႆႉ ၵူၼ်းတႆးတေမီးမႃးၵႃႈလၢႆမိုၼ်ႇၶႃႈၼႆႉ။ ပေႃးပဵင်းလူင်ၼႆႉ တႆးမီး 20,000 ဢဝ်လႃႈ။ ၶိင်းၵၢင်ႉၵေႃႉလဵဝ်ဝႆႉ ၶိင်းၵၢင်ႉၵေႃႉလဵဝ်ဝႆႉၼႃႇ။ သမ်ႉၶႂ်ႈႁူႉတူဝ်ၼႆႉၼၼ်ႉၼေႃႈ တီႈၵႃႈလႃႈ တေႁဝ်းၵေႃႈဢဝ်ၶေႃႈမုၼ်း ဢဝ်ၶၢဝ်ႇၽီၼေႃႈ သွပ်ႇထၢမ်ၸဝ်ႈပၢႆးပိုၼ်းႁဝ်းမႃး ပဵင်းလူင်ႁဝ်းၼႆႉ မီးၵူၼ်းႁိမ်း 20,000 ၼႂ်းတႆး။ မီးဢေႃႈ။ တီႈၵႃႈတႅၵ်ႇလႄႈ ၼႆႉလၢႆဝၼ်းၵေႃႈ ပေႃးလိူဝ်လႆႈတၢႆ ၶႃႈၵေႃႈတေမိူင်းမႃးၶိုၼ်းၼႆႉ။ ၵမ်းၼႆႉ ႁူင်းႁဵၼ်းပဵင်းလူင်ၼႆႉ မိူဝ်ႈၵူလႆႈ 61 ပီဢဝ် ဢသၢၵ်ႈႁူင်းႁဵၼ်းပဵင်းလူင်ၼႆႉ မိူဝ်ႈ 2511 ၼႆႉ ႁဝ်းၶႃႈတေၸႃႉၶဝ်ႈမႃး ၶဝ်ႈမႃးတင်ႈၵၼ်လႄႈ ၶိုၼ်းၶႃႈၼႆႉၵေႃႈ ႁဵတ်း 2511 ႁိူၼ်းတႂ်ႈၼႆႉ။ မိူဝ်ႈလဵဝ်ၼႆႉ ၼႂ်းပဵင်းလူင်ၼႆႉ ၼႂ်းဝဵင်းႁႅင်ၼႆႉ ယၢင်း ယၢင်း ၵူၼ်းမိူင်း ၵူၼ်းထႆး ယူၼ်းတင်းမိူင်းၼႃႇ။ ပေႃးမိူင်းၼႆႉ ပိူၼ်ႈႁွင်ႉၵူၼ်းမိူင်း ပဵၼ်ယူၼ်းၼေႃႈ။ ၵေႃႈမႅၼ်ႈထႆး မီးသၢမ်ဢၼ်ၼေႃႈ။ သီႇၼႆႉတႆး ႁႃႈၼႆႉမူႇသိူဝ်း ႁူၵ်းၼႆႉလီႇသေႃး ၸဵတ်းၼႆႉပလွင်ႈ ပႅတ်ႇၼႆႉပဢူဝ်း ၵဝ်ႈၼႆႉမီးမၢၼ်ႈထႅင်ႈ။ ဢေႃႈ ၼႂ်းၼႆႉၼေႃႈ။ ဢေႃႈ မီးဢေႃႈ။ ၵူၺ်းၼႃႇ ပိူၼ်ႈႁၢႆႉ ႁတ်းႁၢႆႉ ပိူၼ်ႈၵူဝ် မၢၼ်ႈၵေႃႈႁတ်းႁၢႆႉဢႃႈ။ ၶႄႇၸိူဝ်းၼႆႉၵေႃႈ ၼႂ်းပဵင်းလူင်ၼႆႉ ဢုပ်ႇၵႂၢမ်းတႆးလႃႈ။ ဢေႃႈၶႃႈ။ ဢုပ်ႇၵႂၢမ်းတႆးလႃႈ ၼႂ်းပဵင်းလူင်ၼႆႉ။ ဢူဝ်ႈ လီသိူဝ်းၸႂ်။ တႆးၼႆႉ ပဵၼ်ၼႂ်းၵၢင်ဢႃႈ။ ပေႃးပဵၼ်ၸိူင်ႉၼႆလႄႈ ၼႂ်းႁူင်းႁဵၼ်းပဵင်းလူင်ၼႆႉ ၶႃႈလႆႈဢုပ်ႇၼႄဝႃႈ ႁူင်းႁဵၼ်းပဵင်းလူင်ၼႆႉ မၼ်းမီးယူႇ လုၵ်ႈဢွၼ်ႇၼႆႉ မီး 900 ပၢႆဢႃႈ။ 900 ပၢႆၼႃႇ။ 900 ပၢႆၼႆႉ မီးၶူး 54 ၵေႃႉ။ မီး 54 ၵေႃႉ။ ၼႂ်း 54 ၵေႃႉၼႆႉ ၼႂ်း 54 ၵေႃႉၼႆႉ လုၵ်ႈႁဵၼ်း 900 ပၢႆၼႆႉ ၶႃႈမၼ်းၼပ်ႉသွၼ်လႆႈဝႃႈ လုၵ်ႈဢွၼ်ႇတႆး ဢမ်ႇယွမ်း 500။ ပေႃးလုၵ်ႈဢွၼ်ႇတႆး ဢမ်ႇယွမ်း 500 ၼႆ ၶႃႈၵေႃႈၸူး ผอ. ဢေႃႈၶႃႈ။ ၽေႃႇ ယႃႇႁႂ်ႈၶႃႈၶဝ်ႈလႆႈၼႆ ၶႃႈၼႆႉ မိူဝ်ႈ 2553 ၼၼ်ႉ ၶႃႈလႆႈပဵၼ်ၶူးသွၼ်လီ မီးၽွၼ်းၵူၼ်းယုၵ်ႉယွင်ႈ။ ၶႃႈလႆႈပဵၼ်ၶူးသွၼ်လီ ႁပ်ႉတီႈၽၢၵ်ႇၼိူဝ် ၼႂ်းၵဵင်းမႆႇဢေႃႈ။ ဢေႃႈ။ ၼႂ်းၵဵင်းမႆႇၼႆႉ ပိူၼ်ႈတႅပ်းတတ်းမႃး တႃႇတေလိူၵ်ႈၼႆႉ ၵူၼ်း 3,000။ ၼႂ်းမိူင်းထႆးၼႆႉ ၸင်ႇဝတ်ႉမၼ်းမီး 70 ဝႃႈလႃႇၼေႃႈ။ ဢေႃႈ။ ၵွပ်ႈၼႆ ပိူၼ်ႈလိူၵ်ႈမႃးမူတ်းလၢႆမိုၼ်ႇၼေႃႈ။ ဢေႃႈ။ ၶူးသွၼ်ၼႆႉ ပိူၼ်ႈလိူၵ်ႈ ပေႃးလိူၵ်ႈၵူၼ်း 3,000 ၼႆႉ ပိူၼ်ႈၶတ်းလိူၵ်ႈ ၶတ်းလိူၵ်ႈၼႆႉ ပိူၼ်ႈဝႆႉ 17 ၵေႃႉ။ ဢူဝ်ႈ။ 17 ၼႆႉ ပႃးပေႃႈၶူးဢႃႈ။ ၸူမ်းၶႃႈ။ ၼႂ်းမိူင်းထႆးၼႆႉ မီး 560 ၼႆႉ ပႃးပေႃႈ ၼႂ်းမိူင်းထႆး ၵွပ်ႈပိူဝ်ႈၼၼ်လႄႈ ၼႆႉ ဢၼ်ဝႃႈယုၵ်ႉယွင်ႈဢၼ်လႂ်ၼႃႇ ၵွပ်ႈၼၼ်လႄႈ ၵႂႃႇႁပ်ႉဝႆးၶဵတ်ႇပၢင်းၼႃး တီႈၵုင်းထဵပ်ႈၼၼ်ႉ ငိုၼ်း 250,000 ၼေႃႈ။ ဢူဝ်ႈ။ ၶႃႈဢမ်ႇလႆႈပဵၼ်ၶူးသွၼ်လီၸိူင်ႉၼႆလႄႈ တႄႇဝႃႈ ၶႃႈၵႂႃႇယွၼ်းဢၼုယၢတ်ႈ ၽေႃႇဢေႃႇၵၼ်ၼႆႉ ၶႃႈယွၼ်းဢဝ်သဵင်သႅင်တႆး ဢမ်ႇၸႂ်ႈၸၢတ်ႈတႆး မွင်းလိူင် မွင်းလမ် မွင်းလိူင်ၼႆႉသၢမ်သိူင်း၊ မွင်းလမ်ၼႆႉသွင်သိူင်း၊ ပတြႃးၼႆႉသၢမ်သိူင်း၊ ႁွၵ်ႇၵႅၼ်ႇၼႆႉၼိုင်ႈသိူင်း၊ ၵွင်ၼႆႉၸဵတ်းလုၵ်ႈ၊ ႁွၼ်းတဵဝ်းဢူတ်ႇၼႆႉသွင်လုၵ်ႈ၊ တယေႃးၽႅတ်ႉၼႆႉသွင်လုၵ်ႈ သီႇလုၵ်ႈ။ ၶႃႈႁႃၶူးဢေႇ မႃးသွၼ်ၵၼ်ၼႂ်းႁူင်းႁဵၼ်းပဵင်းလူင်ဢႃႈ။ သူၸဝ်ႈတေယၢမ်ႈႁၼ်ဝႆႉ ဢၼ်လုၵ်ႈဢွၼ်ႇတွႆႇ ဢၼ်ၼႆႉပဵၼ်ၶႃႈမႃးတင်ႈ။ မိူၼ်ၼႆႁူႉဢႃႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႈဢွၼ်ႇႁဝ်းၼႆႉ ပေႃးပိူၼ်ႈဝႃႈၵၢင်ၼႂ် ပေႃးပိူၼ်ႈဝႃႈၸႂ် ၶဝ်ဝႃႈၸႂ်၊ ပေႃးပိူၼ်ႈဝႃႈၸေႃႇ ၶဝ်ဝႃႈၸေႃႇ၊ ပေႃးပိူၼ်ႈဝႃႈယုၼ်ႉ ၶဝ်ဝႃႈယုၼ်ႉ။ လိူဝ်ၼႆႉၵူၺ်းဢမ်ႇၵႃး ဝဵင်းႁႅင် ၽၢႆႇတၢင်းပုၼ်ႉၵႂႃႇၼႆႉ ၶဝ်ႁွင်ႉဢီႇပေႃႈဢီႇမႄႈၼႃႇ၊ ဢမ်ႇၸႂ်ႈၵႂၢမ်းတႆးလူး၊ ဝဵင်းလူင်ၼႆႉ ဢမ်ႇႁွင်ႉဝႃႈဢီႇပေႃႈဢီႇမႄႈ။ ၵေႃႈၼႆ တႆးၼႆႉ မၼ်းႁဵတ်းၼႆ ၶႃႈၵေႃႈယၢမ်ႈလၢတ်ႈဝႃႈ တႆးၼႆႉၸိုဝ်ႈ မၼ်းဢူၼ်ႈၼႃႇ ၵႂႃႇဢဝ်ၽူဝ်မၢၼ်ႈ မိူၼ်မၢၼ်ႈမိူဝ်ႈၵွၼ်ႇၶဝ် ၵႂႃႇဢဝ် မိူၼ်ဢၼ်ၼႆႉၼႃႇ မၼ်းၶႂ်ႈလႆႈပေႃႈမူတ်းၼႃႇ ၼေႃႈ ႁဝ်းၼႆႉမၼ်းသပ်းသူၼ်တူဝ်ၼႆႉ။ ၵႂႃႇဢဝ်ၽူဝ်ၵလႃးၵေႃႈ လုၵ်ႈၶဝ်ၵေႃႈမိူၼ်ၵလႃး ၵႂႃႇဢဝ်မၢၼ်ႈၵေႃႈမိူၼ်မၢၼ်ႈ ၵႂႃႇဢဝ်ထႆးၵေႃႈမိူၼ်ထႆးၼႆႉ။ ၵေးသီးၼၼ်ႉမီးၵေႃႉၼိုင်ႈ မိူဝ်ႈၶႃႈၵေႃႈလဵၵ်ႉ ဢသၢၵ်ႈ 10 ၶူပ်ႇလႄႈ ပၢၼ်ဢင်းၵိတ်ႉၼၼ်ႉ ဢမၢတ်ႈၶိဝ်းၵၼ်ဝႃႈၼႆ ပဵၼ်တႆးၼွင်။ ဢင်းၵိတ်ႉၼႆႉ ဢဝ်မႃးမႄႈၵလႃး ဢိၼ်ႇတိယၵေႃႉၼိုင်ႈ ဢဝ်မႃးပဵၼ်သြႃႇမႃႉလူင်ဢႃႈ။ ဢမၢတ်ႈၶိဝ်းၵေးသီးၼႆႉ သမ်ႉပဵၼ်မၢဝ်ႇၼုမ်ႇႁေ ၵႂႃႇလႆႈမႃးသြႃႇမႃႉလူင်ဢႃႈ။ ပႃးၸဝ်ႈၼေႃႈ။ ဢဝ်မႃးမီးလုၵ်ႈ ဢဝ်မႃးမီးလုၵ်ႈတီႈၵေးသီးၵၼ်ၼႃႇ။ ဢေႃႈ။ လၢၼ်လၢႆပၢၼ်လၢႆပၢၼ်ၵေႃႈ တိုၵ်ႉမိူၼ်ၵလႃးတိၵ်းတိၵ်းဢႃႈ။ ၼၢႆးၶဝ်ၵေႃႈ တၢႆၵႂႃႇလၢႆပၢၼ်ယဝ်ႉ။ ဢေႃႈ တိုၵ်ႉမိူၼ်ၵလႃးတိၵ်းဢႃႈ။ လုၵ်ႈလၢၼ်ၶဝ်ၵေႃႈ ဢၢႆၵလႃးတိၵ်းတိၵ်း။ ပဵၼ်လူင်ၼႆႉ မီးယူႇၵေႃႉၼႃႇ ဝႃႈဢၢႆၵလႃး ဢၢႆၵလႃးၼႆႉ မိူဝ်ႈတၢႆဢႃႈ လုၵ်ႈမၼ်းပဵၼ်ႁွင်ႉၼႆႉ ဢၢႆၵလႃးထႅင်ႈဢႃႈ။ လၢႆပၢၼ်ၼႆႉ ၸဵတ်းပၢၼ်ၼၼ်ႉ တိုၵ်ႉမိူၼ်ၵလႃးၼႆႉ။ ၶႃႈတႄႉဝႃႈ တႆးၼႆႉ ပႆႇႁဵၼ်းငၢႆႈဢႃႈၼႆႉ။ ၵမ်းၼႆႉ ပေႃးမႃးမိူင်းထႆး ၵမ်ႈၽွင်ႈ မႃးယူႇမိူင်းထႆးႁိုဝ်ၼႆ မေႃၵႂၢမ်းတႆးၵေႃႈမီးဢႃႈ။ မေႃၵႂၢမ်းတႆးၵေႃႈမီး။ ဢၼ်ၼႆႉပဵၼ်တႄႉတႄႉၶႃႈ။ မေႃၵႂၢမ်းတႆး ၵႃႈပုမ်ၶႃႈၼႆႉ။ မေႃၵႂၢမ်းတႆးမီးၼမ်ၼႃႇၶႃႈ။ ၵမ်းၼႆႉသမ်ႉ ဢၼိၵ်ႉၸပွင်ႇႁင် တုၵ်ႉၶပွင်ႇႁင် ဢၼတ်ႉတပွင်ႇသင်ၼႆၵေႃႈ ဢမ်ႇႁူႉၶႃႈ။ ၵေႃႈဢမ်ႇႁူႉၶႃႈၼႃႇ။ တႃႇၼပဵၼ်သင် သီႇလပဵၼ်သင် သမထပဵၼ်သင် ဝိပသ်သၼႃႇပဵၼ်သင် ဢမ်ႇႁူႉၶႃႈ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပဵၼ်သင် ဢမ်ႇႁူႉ။ ဢမ်ႇႁူႉၶႃႈ။ သိၼ်ႁႃႈသဵၼ်ႈ ဝၢင်း ၼိုင်ႈ သွင် သၢမ် ဢမ်ႇႁူႉၶႃႈလူး။ ဝူတ်ႈလႄႈဝူတ်ႈပႅၼ်ႇမႃးၼႆၵေႃႈ ၶဝ်ဢမ်ႇႁူႉၼႃႇ။ ဝူတ်ႈလႄႈဝူတ်ႈပႅၼ်ႇ ပေႃးမိူဝ်ႈႁဵတ်းလီၵွၼ်ႇ မိူဝ်ႈတေၺႃးလီမႃးၼႆ ၶဝ်ဢမ်ႇႁူႉ ၶဝ်ဢမ်ႇယုမ်ႇၶႃႈ။ မိူဝ်ႈလဵဝ် လုၵ်ႈဢွၼ်ႇၼႆႉ မိူင်းငရၢႆးၵေႃႈ ၶဝ်ဢမ်ႇၵူဝ် ၼိပ်ႉပၢၼ်ႇၵေႃႈ ၶဝ်ဢမ်ႇယုမ်ႇ။ ၶဝ်ယုမ်ႇငိုၼ်းၼႆႉ ၶဝ်ယုမ်ႇငိုၼ်းမဵဝ်းလဵဝ်ၵၼ်။ ဢၸုၼ်ႇၼႆႉၵေႃႈ ဢမ်ႇယုမ်ႇ ႁႃးၵုမ်ႇႁဵတ်းဢၸုၼ်ႇ တႅမ်ႈဢၢင်ႈၵႃႇထႃႇ ႁႃးတိၵ်းတိၵ်း ဢိတ်းတဵင်ႈၼႃႇ ပေႃးဢၢႆဢဝ်ငိုၼ်းပၢပ်ႈၼႆႉ ဢဝ်ၵႂႃႇ။ ပွင်ၽၢတ်ႇပဵင်းလူင်ၵႂႃႇၼႆႉ မၼ်းမီးၽူဝ် မီးၼႆႉ ပွင်ၽၢတ်ႇလၢၼ်ၵႂႃႇ။ ဢၼ်ၼႆႉ ၶႄႇၼႆႉ ၵူႈပွၵ်ႈၼႆႉ မီးပေႃႈႁၢင်ႈၼႆႉ ၶႄႇၼႆႉၵေႃႈ မီးယူႇမိူဝ်ႈလဵဝ်။ မီးဢၼ်တိုၵ်းၼႂ်းၵမ်ႇၽႃႇၼႆႉ ဢၼ်ယိပ်းၸီးၵၢၼ်ၶႅင်ၼႆႉ မီးၵလႃးဝႆႉ။ ၵလႃးလႆႈယိပ်းၶႅင်တႄႉ။ မႅၼ်ႈမိူၼ်မႄႈမူႇသလိမ်ႇၶဝ်ၸိူဝ်းၼႆႉ မႄႈၶၢႆတူဝ်မီးၵွၼ်ႇ။ ၸႂ်ႈ။ ပေႃးၶၢႆတူဝ်ၶႂ်ႈယၢမ်ႈတၢႆဢႃႈ။ ဢၼ်ၼႆႉ ၵေႃႈၼႆသမ်ႉ ဢယၢင်ႇၼႆႉ မၼ်းမီးၼႆ ၵိရိယႃႇမႄႈယိင်းၼၼ်ႉ ပေႃးဝႃႈမုၼ်ၸဝ်ႈၶဝ်လႆႈၵႂႃႇတႅပ်းပႅတ်ႈၶွင်ၵူၼ်းၸၢႆးၼႆႉ ၸႂ်ႈ ၵေႃႈ မူႇလီႇသတ်းၶဝ်ၼၼ်ႉ ၵႂႃႇ ၸႂ်ႈ ၶၢမ်ႇသင်ႇႁႂ်ႈၶဝ်ပၼ်သႂ်ႇဢဝ် ၸႂ်ႈ ဢၼ်ၼႆႉ ၵေႃႈၼႆႉ ဢမ်ႇမီး ၸႂ်ႈ ၶဝ်ၼႆႉ ဢမ်ႇမီး ၶဝ်ယိပ်းၶႅင်ဢႃႈ ၸႂ်ႈ ယိပ်းၶႅင်။ တႆးႁဝ်း မၢၼ်ႈႁဝ်းၸိူဝ်းၼႆႉ ၶႄႇႁဝ်းၸိူဝ်းၼႆႉ ဢူၼ်ႈဢွၼ်ႇ ဢမ်ႇပေႃးၶႅင် ဢမ်ႇပေႃးၶႅင် ဢူၼ်ႈဢွၼ်ႇၼႃႇ ဢမ်ႇပေႃးၸွမ်းၸီးၵၢၼ်ပၵ်းပိူင်။ လီဢႃႈ ၶႃႈဢုပ်ႇတိၵ်းတိၵ်း။ ဢေႃႈၶႃႈ။ ၵူဝ်ဢၼ်ၸဝ်ႈလၢၼ်ၶဝ်ၶႂ်ႈထၢမ် ၸဝ်ႈၼွင်ႉၶဝ်ၶႂ်ႈထၢမ်ၼႆ ထၢမ်တူၺ်း။ ဢေႃႈ မိူဝ်ႈလဵဝ်ၼႆႉၼႆႉ ႁဝ်းဝႃႈ ဢၶၢၼ်းၵူၼ်းႁိမ်း 20,000 ၼၼ်ႉၼႃႇၼေႃႈ။ ဢေႃႈ ယဝ်ႉ တေမီးၵႃႈႁိုဝ်ၶႃႈ ဢၼ်ပဵၼ်ၵူၼ်းတႆးႁဝ်းတႄႉတႄႉၼႆႉ ၵေႃႈၶူဝ်းလၢမ်းလိမ်း လင်ႁိူၼ်းၼႆႉ ၵူၼ်း မၼ်း ပေႃးဝႃႈဢဝ်ဝဵင်းႁႅင်ဝႃႈၼႆ ၶႃႈၵေႃႈႁူႉယၢပ်ႇဝႆႉၼႃႇ။ ၵေႃႈႁဝ်းၵေႃႈၶူဝ်းလၢမ်းဢဝ်ၶႃႈ ႁဝ်းသမ်ႉတေၵဵပ်းဢဝ်ၼႆႉ မိူဝ်းလႃႈ။ ဢၼ်ႁဝ်းယူႇၸွမ်းၵၼ်ယူႇ ဢၼ်ႁဝ်းၶဝ်ႈဢွၵ်ႇၵၼ်ယူႇၼႆႉ တီႈၵေႇသုတ်းမၼ်းၼႆႉ ႁဝ်းၶၼ်ၶိင်းၵၢင်ႉၵေႃႉလဵဝ်ဝႆႉ မီးမွၵ်ႈ 20,000 ၼႃႇ။ ဢေႃႈ ၶိင်းၵၢင်ႉၵေႃႉလဵဝ်ဝႆႉ။ တႆးႁဝ်းၼႆႉ လင်ၶႃး လင်ၶႃးၼႆႉ လင်ၶႃးၼႆႉ သမ်ႉ ၼႂ်းၼႆႉၼႆႉ ၼႂ်းဝဵင်းႁႅင် သမ်ႉမီးလၢႆမူႇဝၢၼ်ႈၼႃႇၼႆႉ။ ဢေႃႈ ၼႂ်းဝဵင်းႁႅင်ၼႆႉ မိူၼ်ၸိူင်ႉ မၼ်းတေမီးဝႃႈ တမ်ႇဝုၼ်းဝဵင်းႁႅင် မီးတင်းမူတ်းမူတ်း။ ဢေႃႈ ဢေႃႈ တမ်ႇဝုၼ်းဝဵင်းႁႅင် တမ်ႇဝုၼ်း သႅၼ်ႁၢႆ တမ်ႇဝုၼ်းပဵင်းလူင် မီးသၢမ်တမ်ႇဝုၼ်းဢႃႈ။ မီးသၢမ်တမ်ႇဝုၼ်း မီးသၢမ်ဢိူင်ႇဢႃႈ။ ဢမ်ႇၽိူဝ်းဝဵင်းႁႅင် မီးသၢမ်တမ်ႇဝုၼ်း။ မီးသၢမ်ဢိူင်ႇဢႃႈ။ ဝၢၼ်ႈပွင်ႇမၼ်း ဢေႃႈ ၵမ်းၼႆႉ ၵမ်းၼႆႉ ၼိုင်ႈဢိူင်ႇၼႆႉၵေႃႈ ႁဝ်းၶႃႈၵေႃႈဢမ်ႇႁူႉၼႃႇ ၸဵပ်းပုၼ်ႉၼေႃႈ။ ၵေႃႈၸႂ်ႈၵူၼ်းလၢမ်းဢဝ်ၼၼ်ႉၼႃႇ။ ႁဝ်းၶႃႈၵေႃႈဢမ်ႇႁူႉ။ ၵေႃႈပွႆႇပိူၼ်ႈထၢမ်ဝႃႈ ၵေႃႈမိူၼ်ၸိူင်ႉၼႆ ၶဝ်လႆႈမီးမူႇၼိုင်ႈ မူႇသွင် မူႇသၢမ် မူႇသီႇ မူႇႁႃႈ မူႇႁူၵ်း ထိုင်မူႇ 10 မူႇ 10 ပၢႆပုၼ်ႉၶႃႈ မူႇမၼ်း။ မူႇဢၼ်ၼၼ်ႉၼႆႉ ၶဝ်ႁွင်ႉမူတ်ႇမၼ်းၼႃႇ။ ဢေႃႈ ဢၼ်ၼႆႉ မၼ်းတေမီး မီးမိုၼ်ႇႁိုဝ် လင်ၶႃးႁိုဝ်။ ဢေႃႈ တၢင်းၸဵမ်ၵႃးယူႇ မိုၼ်ႇတႄႉ ပေႃးဝဵင်းႁႅင်ၼႆႉ ၵႃး။ ၵေႃႈၶႂ်ႈဝႃႈၼႃႇ ၵႃး ၸိူဝ်ႉၶိူဝ်းတႆးၶွင်ႁဝ်း မီးႁိမ်း 20,000 ဝဵင်းႁႅင် ႁိူၼ်းလင်ၶႃးႁိူၼ်းႁိမ်း 20,000။ ၵူၺ်းၼႃႇ တႆးၼႆႉမၼ်း ႁဝ်းၶႃႈလူဝ်ႇႁူႉဝႆႉဝႃႈ ၵေႃႈလူဝ်ႇႁူႉဝႆႉဝႃႈ တူဝ်ၼႆႉၼႃႇ။ ႁဝ်းလူဝ်ႇႁူႉဝႆႉဝႃႈ ပေႃးႁဝ်းပဵၼ်လႆႈၵၼ်ၼေႃႈ မိူင်းပိူၼ်ႈၼၼ်ႉ ႁႂ်ႈမီးဢိူင်ႇႁဝ်း၊ ဢိူင်ႇပိူၼ်ႈၼၼ်ႉ ႁႂ်ႈမီးဝၢၼ်ႈႁဝ်း၊ ဝၢၼ်ႈပိူၼ်ႈၼၼ်ႉ ႁႂ်ႈမီးႁိူၼ်းႁဝ်း၊ ႁိူၼ်းပိူၼ်ႈၼၼ်ႉ ႁႂ်ႈမီးၵူၼ်းႁဝ်း၊ ၵူၼ်းႁဝ်းၼၼ်ႉ တေလႆႈပဵၼ်ၸႂ်ႁဝ်းၼႆႉ။ ၼႆႉ ဢၼ်ၼႆႉပဵၼ်သၽေႃးတြႃး ၼိယႃႇမ ၵူၼ်းႁဝ်းလူဝ်ႇႁပ်ႉဝႆႉၵၼ်ၼႃႇ။ ၵေႃႈၼႆႉ မိူၼ်ၸိူင်ႉၸဝ်ႈ မိူၼ်ၼင်ႇသူၶႂ်ႈဝႃႈ ဝဵင်းႁႅင်ၼႆႉ တႆးမီးမွၵ်ႈၵႃႈႁိုဝ်တင်းမူတ်း ၼႃႇ ႁဝ်းလူဝ်ႇႁူႉဢႃႈ။ ၵျွင်းမုၼ်ၸဝ်ႈသမ်ႉမီးၵႃႈႁိုဝ် ၵျွင်းမုၼ်ၸဝ်ႈတႆး။ ၵေႃႈၶႂ်ႈႁူႉပႃးထိုင်ၶၼၢတ်ႈၼၼ်ႉၼႃႇ။ ၵျွင်းမုၼ်ၸဝ်ႈတႆးၼႆႉ ဢၼ်တႆးၵူဝ်းၵႂႃႇၼႆႉ တႆးပၢင်ၵႂၢႆးမီးၵျွင်းလင်ၼိုင်ႈ၊ တႆးဝဵင်းႁႅင်မီးၵျွင်းလင်ၼိုင်ႈ ၼေႃႈ။ ၵမ်းၼႆႉ တႆးဝၢၼ်ႈၵျွင်းမီးလင်ၼိုင်ႈ၊ တႆးႁူၺ်ႈၶႆႉမီးလင်ၼိုင်ႈ၊ တႆးၼွင်ၵွၵ်ႇမီးလင်ၼိုင်ႈ၊ တႆးသၼ်တိသုၵ်းမီးလင်ၼိုင်ႈ၊ ၵမ်းၼႆႉ တႆးမိူင်းၵျွတ်ႈမီးလင်ၼိုင်ႈ၊ တႆးၵုင်းၵျေႃႇမီးလင်ၼိုင်ႈ၊ မႆႉႁုင်းလႆမီးၵျွင်းမုၼ်ၸဝ်ႈလင်ၼိုင်ႈ၊ ဝဵင်းဢိၼ်းမီးၵျွင်းလင်ၼိုင်ႈ ပဵၼ်ၵျွင်းတႆးလၢႆၼႃႇ။ ၵျွင်းပွင်းမၼ်း ပိူၼ်ႈမီးပဵၼ် 10 ၵႂႃႇ။ ဢၼ်ၼႆႉ ဢွၵ်ႇၵႃႇသၢင်ႈမိူၼ်ၵၼ်မူတ်း။ ဢွၵ်ႇၵႃႇသၢင်ႈမိူၼ်ၵၼ်မူတ်းဢႃႈ။ ၵေႃႈ မၼ်းပဵၼ်ၸိူင်ႉၼႆ ၶိူဝ်းၵူၼ်းတႆးမီးၵၼ်ၼႆႉ ၵျွင်းဝတ်ႉဝႃးမီးၵၼ်ၼႆႉၼေႃႈ ၸိူင်ႉၼႆ။ တႆးႁဝ်းၼႆႉ ၵမ်းၼႆႉသမ်ႉ မိူၼ်မိူဝ်ႈလဵဝ်ၼႆႉ ပေႃးၶူး ဢၼ်ၼႆႉၼႆႉ ဢၼ်လိၵ်ႈလၢႆးပၢႆၵမ်ၶွင်ႁဝ်းၶႃႈလူးၼႆႉ ၼႄတၢၼ်ႇသွၼ် ၼႂ်းႁူင်းႁဵၼ်းသင်တႄႉ မီးႁႃႉၼေႃႈ။ လိၵ်ႈတႆးၼႆႉ ပေႃးပဵၼ်ပဵင်းလူင်တႄႉ ပေႃးၶဝ်ႈလူၺ်ႈပိၵ်ႉႁူင်းႁဵၼ်းၼႆႉ ပိုတ်ႇလႄႈ ၵျွင်းသွၼ်လိၵ်ႈတႆး။ ၶႄႇၼႆႉ ႁူင်းႁဵၼ်းၶႄႇၼႆႉ တႆးၵေႃႈသွၼ် ပေႃး 5 မူင်းၼႆႉ တေႃႇထိုင် 9 မူင်းၼႆႉ ၵႂႃႇၵျွင်းၶႄႇႁႃႉ လွၼ်ႉႁဵတ်းလွၼ်ႉတႄႉ။ ႁမ်ႉ မိူဝ်ႈလဵဝ်ၼႆႉ ပေႃးၶဝ်ပႅတ်ႇမႃး 4 မူင်းၼႆႉ ၶဝ်သွၼ်ဢင်းၵိတ်ႉဢႃႈ။ ႁူင်းႁဵၼ်းဢင်းၵိတ်ႉၵေႃႈမီးဢႃႈ။ သဵင်ႈၼမ်မႃး လွၼ်ႉပဵင်းလူင်ၼႆႉ ဢင်းၵိတ်ႉ ၶႄႇ တႆး ထႆးၼႆႉဢႃႈ။ ဢၼ်ၶႃႈမႃးသွၼ်မႃးၼႆႉ ၶႃႈလႆႈသွၼ် ၼူၵ်ႉၵူၼ်းယိင်း လၢႆးၵၢၼ်ၼူၵ်ႉၵူၼ်းယိင်း လၢႆးၵၢၼ်ၼူၵ်ႉၵူၼ်းၸၢႆး လၢႆးၵႃႈတူဝ်း ၵမ်းၼႆႉ လၢႆးႁႆႇၵွင် ၵမ်းၼႆႉ လၢႆးၵႃႈလၢႆး ၼႆႉ ဢၼ်ၸွမ်းၼႃႇ မႃးသွၼ်ပၼ်ႁဝ်း လွၼ်ႉႁဝ်းမေႃၼႆႉၼေႃႈ။ ၽိင်ႈငႄႈၶွင်ႁဝ်း ၽိင်ႈငႄႈတႆးၶွင်ႁဝ်း။ ၵေႃႈတေဝႃႈ လိၵ်ႈလၢႆးၼႆႉ မီးတွၼ်ႈဢၼ် ၶိင်ႇမႆႈ။ လိၵ်ႈတႆးၼႆႉ မီးၶိင်ႇမႆႈ သွၼ်ပၼ်လိၵ်ႈတႆး။ သွၼ်ပၼ်ၵူႈပီယူႇၼေႃႈ။ သွၼ်တႃႇသေႇၼႃႇ သွၼ်တႃႇသေႇၼႃႇ။ ၶိင်ႇၶၢဝ်းဢၼ် ၶၢဝ်းပိူၼ်ႈပိၵ်ႉႁူင်းႁဵၼ်းၼေႃႈ။ ပေႃးပိူၼ်ႈပိၵ်ႉႁူင်းႁဵၼ်း မီးသွင်မဵဝ်း မဵဝ်းၼိုင်ႈ ပိူၼ်ႈပိၵ်ႉႁူင်းႁဵၼ်းၼႆႉ ၶဝ်လႆႈသင်ႇလွင်း။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ။ မိူဝ်ႈသင်ႇလွင်းၼႆႉ ပေႃးမၢင်ၵေႃႉ တၼ်းၼိူဝ်ၵျွင်းၵေႃႈ ၶိုၼ်းၼႃႇသွၼ် ပေႃးဝႃႈၶဝ်ထၢၵ်ႈမႃး ၶိုၼ်းမႃးသွၼ်ၼႆႉ ၼႆႉၵေႃႈသမ်ႉမီးၶႃႈ။ ဢၼ်ၼႆႉၼႃႇ ဢၼ်ၼႆႉမၼ်း ၵူၺ်းၼႃႇ မိူဝ်ႈလဵဝ်ၼႆႉ တႆးႁဝ်းၼႆႉ မၼ်းလူဝ်ႇႁူႉဢၼ်ၶဝ်ဢႃႈ။ မူႇဝၢၼ်ႈတႆးၼႆႉ ပေႃးႁဝ်းတူၺ်းၼႆႉ မူႇဝၢၼ်ႈတႆးၼႆႉ ပေႃးႁဝ်းတူၺ်းၼႆႉ ႁဝ်းတေႁၼ်ဢုမ်ႇမႆႉပူၵ်းဝႆႉၵမ်းလဵဝ်။ ၼိုင်ႈ တႆးၼႆႉ မႆႉၺွင်ႇ မႆႉႁုင်း မႆႉႁႆးၼႆႉ ၶဝ်ဢမ်ႇပွင်ႇၶႃႈ ၶဝ်ဢမ်ႇယႃႉ။ ၸႂ်ႈၶႃႈ ၸႂ်ႈၶႃႈ။ ယဝ်ႉၶဝ်မီးဝႃႇသၼႃႇ ၽုၵ်ႇမႆႉပူၵ်း မႆႉမွင် မႆႉၸလွမ်း မႆႉၵွင်ယႃႈ မႆႉၶဝ်ႈလၢမ် ၸိူဝ်းၼႆႉၼႆႉ ၶဝ်မီး ၶဝ်ၽုၵ်ႇဝႆႉၼႃႇ။ ၵေႃႈလႄႈ ပေႃးတေၶဝ်ႈဝႃႈ ၼႂ်းမူႇဝၢၼ်ႈၶဝ်ၼႆႉ ဢၼ်ၵႆႉမႃးၽႅဝ်ၼႂ်းမူႇဝၢၼ်ႈၼႆႉ ၵႃလမ် ၵႃလမ်ၼႆႉ ပေႃးမိူၼ်ၵေႃႈ ၼူၵ်ႉယၢင်း ၵႆႉမီးၸွမ်းမူႇဝၢၼ်ႈ ၵွပ်ႈပိူဝ်ႈမႆႉမၼ်းၶႅမ်ႉ။ ၵွပ်ႈၼႆလႄႈ ပေႃးၶဝ်ႈဝႃႈၼႂ်းဝၢၼ်ႈၼႆႉ ပေႃးတၢင်းၶဝ်ႈၼႆႉ တေမီးၶဵင်ႇဢွၼ်ႇဢၼ်ၼိုင်ႈ မီးဢုမ်ၼမ်ႉသွင်ဢၼ်။ ယဝ်ႉၵေႃႈ ဢုမ်ၼမ်ႉၵတ်း ပေႃးၶဝ်ႈဝၢၼ်ႈၵေႃႈ ၵိၼ်ၼမ်ႉၵတ်း ၵွပ်ႈပိူဝ်ႈမိူဝ်ႈမၼ်း ၵူႈပွၵ်ႈမၼ်း မီးလူတ်ႉမီးၵႃး မၼ်းလႆႈပႆဢဝ်ၶႃႈၼေႃႈ။ ႁၢင်ဝၢၼ်ႈၵေႃႈမီးၼမ်ႉ ႁူဝ်ဝၢၼ်ႈၵေႃႈမီးၼမ်ႉ။ ပေႃးၶဝ်ႈၵႂႃႇၼႂ်းဝၢၼ်ႈၼႆႉ ႁဝ်းတေလႆႈႁၼ် ဝဵင်းၽႂ်ဝဵင်းမၼ်း ဝဵင်းၽႂ်ဝဵင်းမၼ်း။ ပေႃးဝဵင်းၼၼ်ႉသမ်ႉ တေမီးသီႇတၢင်ႇႁႃႈၶၢဝ်ႇ ဢၼ်ၼႆႉပိုတ်ႇၵူၼ်းၶဝ်ႈ ဢၼ်ၼႆႉပိုတ်ႇလေႃႉ။ ပေႃးၶဝ်ႈၵႂႃႇၼႆ တေလႆႈႁၼ်ၵၢင်ႉၽိူင်း။ ပေႃးႁၼ်ၵၢင်ႉၽိူင်း တေလႆႈႁၼ်သိုင်ႇလေႃႉ တေလႆႈႁၼ်သိုင်ႇယွင်ၶဝ်ႈ တေလႆႈႁၼ်သိုင်ႇမႃႉ တေလႆႈႁၼ်သိုင်ႇဝူဝ်း တေလႆႈႁၼ်သိုင်ႇၵႂၢႆး။ ယဝ်ႉၵေႃႈ တေလႆႈႁၼ်ၶူၵ်ႉတမ်ၶဝ်ႈ ၶူၵ်ႉမိုဝ်း တေလႆႈႁၼ်ၶူၵ်ႉမွင်း တေလႆႈႁၼ်ၶူၵ်ႉလူၺ်ၶဝ်ႈ တေလႆႈႁၼ်ၶူၵ်ႉမၢၵ်ႇႁိၼ် ဢၼ်ဢိတ်ႇၶဝ်ႈ ၶူၵ်ႉယုင်းၵူင်း သီႇသၢၵ်ႇ ႁမ်ႉၶူၵ်ႉဢၢႆႈၶၢၼ်ႉ သမ်ႉတေမီးထႅင်ႈဝႃႈ ၵဝ်ႈဢိတ်ႇဢွႆႈ ၵဝ်ႈဢိတ်ႇငႃး ၸိူဝ်းၼႆႉပဵၼ်တႆးႁဝ်းႁဵတ်းမီးၶိုၼ်ႈမႃးၶႃႈၼႃႇ။ ၵွပ်ႈၼႆလႄႈ တႆးၼႆႉ ပေႃးၶိုၼ်ႈလႃႇ ၶူဝ်လႆႈၶဝ်ၼႆႉ ၶူဝ်လႆႈၶဝ်တေဢမ်ႇလႆႈၵူပ်ႉ ၶူဝ်လႆႈၶဝ်တေလႆႈၵိၵ်ႈ။ ၶူဝ်လႆႈၼႆႉ မႅၼ်ႈၵူပ်ႉ တႆးၼႆႉ မီးၵိၵ်ႈလႄႈ။ ၵေႃႈလႄႈ ပေႃးၶိုၼ်ႈၵႂႃႇႁိူၼ်းၶဝ်ၼႆႉ ၼိုင်ႈၼႆႉ ထွတ်ႇသိူဝ်ႈဢမ်ႇလႆႈ၊ သွင်ၼႆႉ ပတ်ႉၶႅပ်းဢမ်ႇလႆႈ၊ သၢမ်ၼႆႉ ၽၵ်းပႅင်းဢမ်ႇလႆႈ၊ သီႇၼႆႉ တိုဝ်းၵူပ်ႉဢမ်ႇလႆႈ ဝႆႉတူၺ်းဢမ်ႇလႆႈ။ ပေႃးၶဝ်ႈၵႂႃႇၼႂ်းႁိူၼ်းၼႆႉ ထူမ်ႇၼမ်ႉလၢႆးသႂ်ႇႁူဝ်ၽီၾႆးၵေႃႈဢမ်ႇလႆႈ၊ တိၼ်ယဵၼ်ႁူဝ်ၽီၾႆးၵေႃႈဢမ်ႇလႆႈ၊ တိၼ်ယဵၼ်ၵႂႃႇတၢင်းၶဵင်ႇၽြႃးၵေႃႈဢမ်ႇလႆႈ၊ ႁမ်ႉၵႂႃႇဢိင်ၽႃတူၼ်ႈလူမ်းၸိူဝ်းၼႆႉၵေႃႈဢမ်ႇလႆႈ။ ဢၼ်ၼႆႉပဵၼ်ထုင်းသၢမ်တႆး။ ၼိူဝ်ၶႃၶဝ်ၼႆႉ ၶဝ်မီးၸႂ်ႁိူၼ်းၼႆႉ မီးသၢမ်တေႃႇၸဵတ်း၊ ဢၼ်ၼႆႉပဵၼ်တႆးၶႃႈၼႃႇ။ ဢၼ်ၼႆႉႁဝ်းဝႃႈ ထုင်းၸၢင်ႇႁဝ်းမိူဝ်ႈၵွၼ်ႇၼေႃႈ။ ထုင်းၸၢင်ႇႁဝ်းမိူဝ်ႈၵွၼ်ႇ။ ၵေႃႈတေဝႃႈ ဢၼ်ၼႆႉၼႆႉ မႃးႁၼ်လႆႈ။ ၵမ်းၼႆႉ တႆးႁဝ်းၼႆႉ မီးဢၼ်တႆးႁဝ်းၼႆႉ ယုမ်ႇယမ်ဝႃႈ ၽႃႉၽႃႇလိၼ်ဢိုၼ်၊ သိူဝ်ၶူပ်းငူးတေႃႇ ၼႃႇ။ ၸႂ်ႈ။ ၽိတ်းပေႃႈ ၽိတ်းမႄႈ ၽိတ်းသင်ႇၶႃႇရႁၢၼ်းၼႆႉ ငရၢႆးလူင် လိုၵ်ႉၼႃႇ ၼႃႇ။ ၵေႃႈလႄႈ ပေႃးဝႃႈမၼ်းမီးဢပျၢတ်ႈၼႆ ၸွင်ႇမႂ်းႁတ်းတဵင်ႇၵျၢမ်းၼႆဢၢႆႈ၊ ၸွင်ႇမႂ်းႁတ်းၶၢမ်ႇၵျၢမ်းၼႆ။ ထႅင်ႈမဵဝ်းၼိုင်ႈ ပေႃးဝႃႈမၼ်းၸႂ်ႈမႂ်းၵေႃႈၼႆ ႁဝ်းၵႂႃႇတူမ်ႈၶဝ်ႈတူမ်ႈၼႂ်းဝၢင်းၸဝ်ႈမိူင်းၼႆဢၢႆႈ။ ၼႃႇ ဢၼ်ၼႆႉ တႆးႁဝ်းယူႇၶႃႈၼႃႇ။ ၸႂ်ႈ။ တႆးႁဝ်းၼႆႉ မီးဢၼ်ၵူတ်ႉၽူဝ်ၵူတ်ႉမေးၵၼ်၊ တႆးၼႆႉ မီးဢၼ်ၵူတ်ႉၽူဝ်ၵူတ်ႉမေး၊ တႆးႁဵတ်းၵိၼ်ၵူၼ်းယွၼ်းၸွမ်းတၢင်းၵေႃႈမီး ၼႃႇ၊ တႆးမဝ်းလဝ်ႈယူႇၸွမ်းတၢင်းၵေႃႈမီး၊ တႆးဢၼ်ယဵၼ်းပဵၼ်ၵူၼ်းၸၢႆး ယဵၼ်းပဵၼ်မႄႈယိင်းၵေႃႈမီးၶႃႈလူး။ မိူင်းႁဝ်းမိူဝ်ႈၵွၼ်ႇၼႃႇ ၵွၼ်ႇတႄႉမီး တေဝႃႈ မိူဝ်ႈလဵဝ်ၼႃႇ မိူဝ်ႈလဵဝ်ၼႆႉ တၢင်းၵိၼ်ဢႃႇႁႃႇရၼႆႉ လႅၵ်ႈလၢႆႈတိၵ်းတိၵ်းၼႃႇ။ ၵွပ်ႈပိူဝ်ႈတၢင်းၵိၼ်ၼၼ်ႉ ဢဝ်ဝီႇတႃႇမိၼ်ႇၼႂ်းတူဝ်လႅၵ်ႈလၢႆႈ ႁေႃးမူၼ်းမၼ်း ပိူင်ႈပႅၵ်ႇၵႂႃႇ မႄႈယိင်းၼင်ႇၵၼ်ၵေႃႈ ၶႂ်ႈၵၼ် ၵူၼ်းၸၢႆးၼင်ႇၵၼ်ၵေႃႈ ဢဝ်ၵၼ်။ မိူဝ်ႈလဵဝ်ၼႆႉၼႆႉ ၵေႃႈၸုမ်းဢၼ်ၽိင်ႈငႄႈ ဢၼ်ၸိူဝ်းၼႆႉ ႁဝ်းၶိုၼ်းမီးၸိူင်ႉၼႆ တႃႇတေၵႂၢတ်ႇၽၼ်းၵၼ်ၼႃႇ ႁႂ်ႈပေႃးသိုပ်ႇတေႃႇမိူဝ်းၼႃႈ။